ၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 3 8 လိူၼ် ပီ 2026 ၼႆႉၶႃႈၼေႃႈ။ ၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ၼႂ်းဝၼ်းၼိုင်ႈၶႃႈၼႃႈ။ မိူဝ်ႈၼႆႉ တိုၼ်ႇလႃႈၶႃႈ မိူဝ်ႈၼႆႉ မၼ်းပဵၼ်ဝၼ်းလိုဝ်းယၢင်ႈၵၢၼ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ဢမ်ႇလႆႈႁဵတ်းၵၢၼ် ယဝ်ႉၵေႃႈ ဢွၼ်တၢင်းသုတ်းၵေႃႈ ယၢမ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈမႄႈၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းလႆႈလၢတ်ႈလူင်းၵႂႃႇပွတ်းပွတ်းဝႃႈ မိူဝ်ႈဝႃး သိုၵ်းမၢၼ်ႈ တဵမ်ႁႅင်းသိုၵ်း တႃႇတေၽိုတ်ႉၶဝ်ႈတီႈလႂ်ထႅင်ႈ တေထႅမ်ႁႅင်းသိုၵ်းၵႂႃႇတၢင်းလႂ်ထႅင်ႈ ဢၼ်ဝႃႈၼၼ်ႉ ၼႂ်းသိုၵ်းမၢၼ်ႈ တေႃႉတၢင်ႇ ထႅမ်ႁႅင်းၵူၼ်း ပွၵ်ႈၵမ်းၼႆႉ တေမီးယူႇတင်းသၢမ်သဵၼ်ႈၶႃႈၼႃႈ။ တေမီးယူႇတင်းသၢမ်သဵၼ်ႈ ဢၼ်မၢၼ်ႈတေၵႂႃႇၼၼ်ႉ ၵူၺ်းၵႃႈ တေဝႃႈၵႂႃႇတၢင်းလႂ်တႄႉတႄႉၼႆ ပႆႇႁူႉ။ ဢၼ်ၶႃႈႁဝ်းၼွင်တႃႇမႆႈၸႂ်တႄႉ တေပဵၼ်ၼႂ်းၼႃႈတီႈ ၸုမ်းသိုၵ်း RCSS ႁဝ်းၶႃႈ ပွတ်းၸၢၼ်းၼၼ်ႉ တေလႆႈၽၢင်ႉသတိတႄႉတႄႉဝႃႈဝႃႈၶႃႈ။ ယဝ်ႉၵေႃႈ ထႅင်ႈတၢင်းၼိုင်ႈ မၢၼ်ႈထႅမ်ႁႅင်းသိုၵ်းၼႆႉ တေၶဝ်ႈတၢင်းမိူင်းယၶႅင်ႇထႅင်ႈႁိုဝ် ဢမ်ႇၼၼ် တေၶဝ်ႈတၢင်းမိူင်းယၢင်းထႅင်ႈ ဢၼ်ၼၼ်ႉပႆႇႁူႉၶႃႈ။ သၢမ်သဵၼ်ႈတၢင်းၼႆႉ တိုၼ်းၵႂႃႇထႅင်ႈတၢင်းလႂ်တၢင်းၼိုင်ႈယူႇၼႆႉ ဢၼ်ၼႆႉၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ႁႂ်ႈတဵမ်ၶဝ်ႈၶွင်တူဝ်တၼ်းၽွမ်ႉဝႆႉ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၶႂ်ႈလွၵ်ႇ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵူဝ်။ ၵွပ်ႈပိူဝ်ႈသင်လႄႈ ႁဝ်းၶႃႈမီးတွၼ်ႈသွၼ်ယဝ်ႉလႄႈ တၢင်ႇႁိုဝ်တေဢမ်ႇပဵၼ်မႃးလွင်ႈသုၵ်ႉ လွင်ႈလိူတ်ႈမႆႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉၼႆ ႁဝ်းၶႃႈမီးၶၢဝ်ႇၸိူင်ႉႁိုဝ် ႁဝ်းၶႃႈတေမႃးပိုၼ်ၽႄႈၼႄပီႈၼွင်ႉႁဝ်းၶဝ် ႁႂ်ႈလႆႈထွမ်ႇလႆႈငိၼ်းၵၼ်ၵႂႃႇ။ တီႈမီးၽူင်းလႄႈ မီးလႅင်းဢိၼ်ႇထႃႇၼႅတ်ႉၼၼ်ႉ တေလႆႈထွမ်ႇလႆႈငိၼ်းလႄႈ တေလႆႈၽၢင်ႉသတိၵၼ်ၵႂႃႇၶႃႈၼေႃႈ။ ၶၢဝ်ႇဢၼ်ဝႃႈၼႆႉၵေႃႈ မၢင်ပွၵ်ႈၵေႃႈ မၼ်းပဵၼ် မၼ်းတေဢမ်ႇတူင်ႇၸွမ်းၼင်ႇ ဢၼ်တီႈပိူၼ်ႈဝၢင်းၽႅၼ်ဝႆႉ၊ မၢင်ပွၵ်ႈၵေႃႈ ပဵၼ်ၶၢဝ်ႇၵၢၼ်သိုၵ်းၼႆႉ မၼ်းပဵၼ်ၵၢၼ်ၶၢတ်ႈၶိူၼ်ႈၵၼ်ၼမ်ၼႃႇႁႅင်းဝႆႉၼႆၶႃႈၼေႃႈ။ ပေႃးပဵၼ်ၶၢဝ်ႇၵၢၼ်သိုၵ်းၼႆႉၼႆ ပေႃးပိူၼ်ႈဝၢင်းၽႅၼ်ဝႆႉတႃႇ 1 ၸူဝ်ႈမူင်းၼႆ 1 ၸူဝ်ႈမူင်းၼႆႉ မၼ်းပဵၼ်ၵႂႃႇၸွမ်းဢၼ်ၵၢၼ်ပိူၼ်ႈဝၢင်းၽႅၼ်လႆႈၼၼ်ႉၼႆ ပိူၼ်ႈတေပိၼ်ႇၵမ်းလဵဝ်ၶႃႈၼႃႇ။ ဢၼ်ၼႆႉ ၵမ်ႈၽွင်ႈသမ်ႉ ဢမ်ႇႁူႉတီႈပွင်ႇမၼ်းဝႃႈ ဢေႃႈ ၵၢၼ်သိုၵ်းၼႆႉ ၶဝ်ဢဝ်ဢွၵ်ႇမႃးလွၵ်ႇမႃးလႅၼ်ႁဝ်းတိၵ်းတိၵ်းလူင်ၼႆ မၼ်းဢမ်ႇၸႂ်ႈၶႃႈၼႃႇ။ ဢၼ်ၼႆႉမၼ်းပဵၼ်ၶၢဝ်ႇ ပေႃးဝႃႈပဵၼ်ၶၢဝ်ႇမိူင်းပိူၼ်ႈ တေပဵၼ်ၶၢဝ်ႇၶိုတ်းတၼ်းၶႃႈၼေႃႈ။ ၶၢဝ်ႇၶိုတ်းတၼ်းၼႆႉ မၼ်းတေဢဝ်ပဵၼ်ၶၢဝ်ႇဢၼ်ဝႆး လႄႈ တေမႅၼ်ႈယမ်းႁႃႉ ဢမ်ႇမႅၼ်ႈယမ်းၼႆ ပေႃးၵၢၼ်တူင်ႉၼိုင်ဢၼ်ၼႆႉ ပေႃးဝႃႈၵၢၼ်တူင်ႉၼိုင်ၶဝ်ၼၼ်ႉ ၶၢဝ်ႇမၼ်းႁူဝ်ႈဢွၵ်ႇၵႂႃႇယဝ်ႉ ပေႃးၼႆၸိုင် ၶဝ်တေပိၼ်ႇသဵၼ်ႈတၢင်းလႄႈ ပိၼ်ႇၽႅၼ်ၵမ်းသိုဝ်ႈၼႆ။ ဢၼ်ၼႆႉ ပီႈၼွင်ႉၶဝ် ထွမ်ႇတူၺ်းလီလီ ထွမ်ႇတူၺ်းၶတ်းၶတ်းၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်တီႈၶႃႈႁဝ်းလႆႈႁၼ် သိုၵ်းမၢၼ်ႈၶဝ် တူင်ႉၼိုင်ၵၢၼ်သိုၵ်း တူင်ႉၼိုင်ၵၢၼ်သိုၵ်း တေဢဝ်မိူင်းတႆးပွတ်းႁွင်ႇ၊ မိူင်းတႆးပွတ်းႁွင်ႇၼႆႉ မၢၼ်ႈလႆႈမႆႈၸႂ်ၶႃႈၼႃႇ။ မၢၼ်ႈလႆႈမႆႈၸႂ်သင်၊ ဢၼ်မၢၼ်ႈမႆႈၸႂ်ၼႆႉ ပဵၼ်မိူင်းတႆးပွတ်းၸၢၼ်း ဢၼ်တိုၵ်ႉမီးၼႃႈတီႈ RCSS ၵုမ်းၵမ်လႄႈ လူင်းၵႂႃႇတၢင်းမိူင်းယၢင်းၶႃႈၼႃႇ။ ဢၼ်ၼႆႉ ၵွပ်ႈသင်လႄႈ ယၢင်း သိုၵ်းယၢင်းၵေႃႈ ဢမ်ႇတိုၵ်းဢွင်ႇပေႉမၢၼ်ႈလႆႈသေပွၵ်ႈလႃႇၼႆ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈ ယူႇၸွမ်းသိုၵ်းယၢင်း။ ၵွပ်ႈသင်လႄႈ ၶႃႈႁဝ်းလၢတ်ႈဝႃႈ သိုၵ်းမၢၼ်ႈယူႇၸွမ်းသိုၵ်းယၢင်းၶႃႈ။ မၢၼ်ႈ PDF ႁိုဝ် ၸုမ်းလူင်ပွင်ၸိုင်ႈ NUG ၼၼ်ႉၵေႃႈ ပဵၼ်မၢၼ်ႈၶႃႈၼႃႇ၊ ပဵၼ်မၢၼ်ႈ ဢမ်ႇၸႂ်ႈၸၢဝ်းၶိူဝ်းယၢင်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးၽၢႆႇတိုၵ်းသိုၵ်းမၢၼ်ႈၼႆႉၼႆ ယၢင်းၼႆႉၵတ်ႉၶႅၼ်ႇၶႃႈၼႃႇ၊ ယၢင်းၼႆႉၵတ်ႉၶႅၼ်ႇတႄႉတႄႉ။ သိုၵ်းမၢၼ်ႈၵေႃႈ တၢႆတႄႉတႄႉ တၢႆဝႃႈဝႃႈ၊ သိုၵ်းယၢင်းႁဝ်းၶႃႈၵေႃႈ ဢၼ်လူႉသုမ်းၼၼ်ႉ ၵမ်ႉၵႄႇဝႆႉၼႆ။ ႁဵတ်းသင်လႄႈ သိုၵ်းယၢင်းႁဝ်းၶႃႈ ဢမ်ႇပေႉမၢၼ်ႈလႆႈ ၵွပ်ႈပိူဝ်ႈဝႃႈ သိုၵ်းယၢင်းၼၼ်ႉ ယူႇၸွမ်းမၢၼ်ႈၶႃႈ၊ ယူႇၸွမ်းမၢၼ်ႈၼႃႇ။ ၵွပ်ႈသင်လႄႈ သိုၵ်းယၢင်းယူႇၸွမ်းမၢၼ်ႈ၊ မၢၼ်ႈဢမ်ႇၸႂ်ႈမၢၼ်ႈမိၼ်းဢွင်ႇလၢႆႇၶႃႈၼႃႇ၊ ပဵၼ်မၢၼ်ႈလူင်ပွင်ၸိုင်ႈ NUG၊ ၼၢင်းဢွင်ႇသၢၼ်းသုၵျီႇၵေႃႈ ပဵၼ်မၢၼ်ႈၵူၺ်းၶႃႈၼႃႇ။ ဢၼ်ပိူၼ်ႈဝႃႈပဵၼ်လဝ်ႈဢုမ်လဵဝ်ၵၼ်ၵူၺ်းၵႃႈ ပဵၼ်တသိၵ်ႈမၼ်း တီႈၶူတ်ႇ တီႈတဝ်ႈ ဢၼ်ႁဝ်းၶႃႈတၵ်းသႂ်ႇၼၼ်ႉၵူၺ်းၼႃႇ၊ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ ဢၼ်လႆႈမႆႈၸႂ် ပုၼ်ႈတႃႇၼႂ်းမိူင်းတႆးႁဝ်းၶႃႈ ပွတ်းၸၢၼ်း ၼႂ်းၼႃႈတီႈ RCSS ၶႃႈ ၵုမ်းၵမ် ၼိုင်ႈ ၵွပ်ႈပိူဝ်ႈသင် ၸုမ်း RCSS ဢမ်ႇယူႇႁူမ်ႈၸုမ်းလႂ် ဢမ်ႇပဵၼ်ၶဵၼ်ၸုမ်းလႂ် ဢမ်ႇၶႂ်ႈတိုၵ်းၸုမ်းလႂ် ဢၼ်ဝႃႈၼၼ်ႉ လီမႆႈၸႂ်တႄႉတႄႉၶႃႈ။ ၶေႃႈဢၢင်ႈဢၼ်ၼႆႉ ဢၼ်မိူင်းတႆးပွတ်းႁွင်ႇဝႃႈ တိုၵ်ႉလႆႈယိၼ်းယူႇၶႃႈၼႃႇ မိူဝ်ႈလဵဝ်ၵေႃႈ ဢၼ်ဝႃႈ မႂ်းပၼ်ႁႅင်းၸုမ်းသူၼၼ်ႉတိၵ်းတိၵ်းလႃႈ၊ ၸုမ်းမႃလၢႆးသူၼၼ်ႉတိၵ်းတိၵ်းလႃႈ ၼႆဝႃႈ။ ၵဝ်ၶႃႈဢမ်ႇလႆႈပၼ်ႁႅင်းၶဝ်ၶႃႈလူး၊ ၵဝ်ၶႃႈဢမ်ႇလႆႈပဵၼ်ၵူၼ်းၸုမ်းသိုၵ်းၶူဝ်းလၢႆးၶႃႈလူး၊ ၵဝ်ၶႃႈပဵၼ်ၽၵ်းၵၢတ်ႇၵူၼ်းမိူင်း၊ ၵဝ်ၶႃႈပဵၼ်ႁႅင်းၵၢၼ်မႃးၶၢႆၵိၼ်ႁႅင်းၵဝ်ၶႃႈၵူၺ်း ၼႂ်းမိူင်းထႆးၼႆႉၶႃႈၼႃႇ။ ယႃႇပေလၢတ်ႈၸိူင်ႉၼၼ်ၶႃႈ၊ ယႃႇပေလၢတ်ႈႁႂ်ႈၸိုဝ်ႈသဵင်ၶဝ်ၸဝ်ႈလူႉၶႃႈ။ ၵဝ်ၶႃႈဢမ်ႇလႆႈၵႂႃႇၵဵဝ်ႇၶွင်ႈၵၼ်တင်း RCSS ဢိတ်း။ ၼႃႈတီႈ RCSS ၸုမ်း RCSS တီႈၼၼ်ႈတီႈၼႆႈၼႆႉ ၵဝ်ၶႃႈၵေႃႈဢမ်ႇယၢမ်ႈႁွတ်ႈထိုင်သေပွၵ်ႈ။ ယႃႇပေဢဝ်ၵဝ်ၶႃႈၵႂႃႇၵဵဝ်ႇၶွင်ႈၸွမ်းၸုမ်း RCSS၊ ယႃႇပေႁႂ်ႈၸိုဝ်ႈၶဝ်ၸဝ်ႈ လႆႈမႃးၼဝ်ႈယွၼ်ႉၵဝ်ၶႃႈ ၵူၼ်းမိူင်းဢၼ်ဢွၵ်ႇၶၢဝ်ႇ ပဵၼ်ၽၢႆႇတႆးႁဝ်းၶႃႈ။ ဢၼ်လီၵေႃႈဝႃႈ ဢၼ်ၸႃႉၵေႃႈဝႃႈ ဢၼ်လီတႄႉ တေပဵၼ်ပုၼ်ႈတႃႇ ၽူႈထွမ်ႇငိၼ်းသဵင်ၶၢဝ်ႇၶၢဝ်ႇၸၢႆးဝၼ်း။ ဢၼ်ၸႃႉၵေႃႈ တေပဵၼ်ၸုမ်းသိုၵ်းမိူၵ်ႈမႆႈ ဢၼ်လႆႈႁဵတ်းၵၢၼ်မိူၵ်ႈယူႇၼႂ်းမိူင်းတႆးၼႆႉၶႃႈ။ မၼ်းတေမီးယူႇသွင်လွင်ႈသွင်တၢင်း။ ၵမ်းၼႆႉ ၶႃႈႁဝ်းမႆႈၸႂ်ပုၼ်ႈတႃႇ RCSS ဢၼ်ၸုမ်းၶီႈၶႃႈပွတ်းႁွင်ႇၶဝ် ၸုမ်းၶီႈၶႃႈပွတ်းႁွင်ႇၶဝ် လၢတ်ႈယူႇတႃႇသေႇၼၼ်ႉၶႃႈၼႃႇ။ ၸုမ်းၶီႈၶႃႈပွတ်းႁွင်ႇၶဝ် လၢတ်ႈဝႃႈႁိုဝ်လႃႇ၊ မႂ်းပဵၼ်မႃၶူဝ်းလၢႆးဢိူဝ်ႈၼႆ။ ၸႂ်ႈၶႃႈ၊ ပေႃးၵဝ်ၶႃႈလႆႈပဵၼ်မႃၶဝ်ၼႆ ၵုသူဝ်ႇၶႃႈႁဝ်းလီၵွၼ်ႇၼႃႇ၊ ၵုသူဝ်ႇၶႃႈႁဝ်းလီၵွၼ်ႇၼႃႇ။ ဢၼ်လႆႈပဵၼ်မႃၸၢဝ်းၶိူဝ်းႁေ ပႂ်ႉၶူပ်းၵူၼ်းမိူင်းၶိုၼ်းႁေ ပႂ်ႉၶူပ်းၸၢဝ်းၶိူဝ်းတူဝ်ၸဝ်ႈၵဝ်ႇၶိုၼ်းယူႇၼၼ်ႉတႄႉ ပိူၼ်ႈဢမ်ႇႁွင်ႉသင်ၶႃႈ။ မႃၼႆႉ ပေႃးႁဝ်းဢွႆႇၶဝ်ႈ မၼ်းတေဢမ်ႇၶူပ်းၸဝ်ႈမၼ်းၶိုၼ်းၼႃႇ။ ၵူၺ်းၵႃႈ သူၼႆႉ ဢမ်ႇၸႂ်ႈမႃယဝ်ႉ၊ ၼႃႇသေမႃၵွၼ်ႇၶဝ် ပေႃးတေလၢတ်ႈတႄႉတႄႉၼႃႇ။ ပေႃးဝႃႈ ၸုမ်း RCSS ၼႆႉ တူင်ႉၼိုင်ၵၢၼ်သိုၵ်း ဢိတ်းဢွတ်း ပေႃးၼႆၸိုင် ၼိုင်ႈ သိုၵ်းဝႃႉ တေသႂ်ႇသိူဝ်ႈၶူဝ်းသိုၵ်း SSPP သေ ၶဝ်ႈတဝ်ၵႅတ်ႇ ၸွမ်းၼႃႈတီႈ RCSS ၼၼ်ႉ ၶႂ်ႈဝႃႈ ၵူႈတွၼ်ႈၶႃႈ မိူင်းတႆးပွတ်းၵၢင် တေႃႇထိုင် ၼႂ်းၼႃႈတီႈ ဢၼ်ၶဝ်ဢုပ်ႉပိူင်ႇၵုမ်ၵမ်ၼၼ်ႉ တီႈတႄႉတႄႉၼႆႉ ၶဝ်လူင်းလၢႆးမိုဝ်းၵိုတ်းတိုၵ်းဝႃႈ ႁဝ်းဢမ်ႇလႆႈယိုဝ်းၵၼ်ၼႆ။ ၵူၺ်းဢၼ်ဢမ်ႇလႆႈယိုဝ်းၼၼ်ႉ ၶဝ်ၸွမ်းၵႅတ်ႇ ၶဝ်ၸွမ်းဝၢင်းၽႅၼ် ႁၢင်ႈႁႄႉဝႆႉ ၼင်ႇႁိုဝ် RCSS တေဢမ်ႇတူင်ႉၼိုင်ၵႂၢင်ႈၶႂၢင်လႆႈၼၼ်ႉ။ ဢၼ်ၼႆႉ ပေႃးႁဝ်းမႃးယုမ်ႇယမ်ဝႃႈ ဢေႃႈ သိုၵ်းတႆးႁဝ်းၶႃႈ ဢမ်ႇယိုဝ်းၵၼ်ဢူင်ႈၼႆ ၵမ်းၼႆႉ ဢၼ်ၶဝ်ဝၢင်းၽႅၼ်ဝႆႉ ၼႂ်းမိူင်းတႆးႁဝ်းၶႃႈ ပွတ်းၵၢင်လႄႈပွတ်းၸၢၼ်း ၼိုင်ႈ ၼင်ႇႁိုဝ်တေၽိုတ်ႉၶဝ်ႈၸိမ်လႆႈ ၼႂ်းၼႃႈတီႈၸႄႈဝဵင်းမိူင်းၼၢႆး တီႈၼႂ်းၸႄႈဝဵင်းၼမ်ႉၸၢင် မၢင်ပွတ်းမၢင်တွၼ်ႈၼၼ်ႉ ၼင်ႇႁိုဝ် RCSS တေဢမ်ႇယူႇလႆႈ လူဝ်ႇလႆႈၶဝ်ႈႁႃၸုမ်းပျီႇသူႉၸိတ်ႉ လူဝ်ႇလႆႈၶဝ်ႈႁႃၸုမ်းမၢၼ်ႈ လႄႈ ဢဝ်ၸုမ်းၵျႃးၽႅၼ်ႉ ဢၼ်ယူႇပွတ်းတွၼ်ႈတၢင်ႉယၢၼ်း ဝၢၼ်ႈႁႆး ၵေးသီး ဢၼ်ၼႆႉ ၽိုတ်ႉ ၸိမ်ၶဝ်ႈမႃး တီႈဢၼ်ထူဝ်းသိုၵ်းၶဝ်ႈၵႂႃႇလႆႈလႄႈ ဢဝ်သိုၵ်းၵႂႃႇပၵ်းဝႆႉလႆႈၼၼ်ႉ ဢၼ်ၼႆႉ တေလႆႈဢဝ်ၸုမ်းၵျႃးၽႅၼ်ႉၼႆႉ ၶဝ်ႈမႃးပၵ်း။ ပေႃးဢဝ်ၸုမ်းၵျႃးၽႅၼ်ႉ ၶဝ်ႈမႃးပၵ်းယဝ်ႉၼႆ ၵမ်းလိုၼ်းသုတ်းမႃး ၸိူင်ႉႁိုဝ် ႁဝ်းတေၵႂႃႇတၢင်ႇတီႈ တိူင်းယေးမူးၶူဝ်လမ်သေ ၼင်ႇႁိုဝ် တိူင်းယေးမူးၶူဝ်လမ် တေလႆႈဢဝ်ႁႅင်းသိုၵ်း တင်းၼမ်တင်းလၢႆႁေဝႃႈ ၶဝ်ႈတဝ်ထိူၼ်ႇၸိူဝ်းၼႆႉ။ ပေႃးဝႃႈ ၶဝ်ႈတဝ်ထိူၼ်ႇၸိူဝ်းၼႆႉၼႆ ၸုမ်း RCSS ပေႃးဝႃႈ သိုၵ်းမၢၼ်ႈ ပွင်ႇၶၢဝ်ႇပၼ် RCSS ဝႃႈ ႁဝ်းတေၵႂႃႇတၢင်းၼၼ်ႉတၢင်းၼႆႉၼႆ RCSS တေလႆႈထွႆပၼ်ႁႃႉ။ ပေႃး RCSS ထွႆပၼ် ပေႃးၼႆၸိုင် ႁဝ်းတေလႆႈဢဝ်ႁႅင်းသိုၵ်းၼၼ်ႉ ၶဝ်ႈၵႂႃႇပၵ်းထႅင်ႈတီႈၼၼ်ႈၼႆ ၼင်ႇႁိုဝ် RCSS တေဢမ်ႇၶိုၼ်းၶဝ်ႈမႃးယူႇၸွမ်းလႆႈၼၼ်ႉၼႆ။ ဢၼ်ၼႆႉ ၽႅၼ်ၵၢၼ်ဢၼ်ၼႆႉ တိုၵ်ႉမီးမႃးမႂ်ႇမႂ်ႇၵူၺ်းၶႃႈၼႃႇ။ ဢၼ်ၼႆႉ ပဵၼ်ၵေႃႉသိုၵ်းၵေႃႉႁၢၼ်ပၼ်မႃးႁႃႉၼႆ ဢမ်ႇႁတ်းလၢတ်ႈၶႃႈ။ ပဵၼ်ၵူၼ်းမိူင်းပၼ်မႃးႁႃႉၼႆ ၵူၼ်းမိူင်းတႄႉ တေဢမ်ႇႁတ်းႁူႉ တေဢမ်ႇၵႂႃႇၸွမ်းလဵပ်ႈႁဵၼ်းတူၺ်းၸွမ်းၵၢၼ်သိုၵ်းလႆႈၵူႈတီႈၶႃႈၼႃႇ။ ဢၼ်ၼႆႉၶႃႈ လၢတ်ႈၼႄၵၼ်ၼႆၵူၺ်း။ ၵမ်းၼႆႉ ပေႃးဝႃႈၵၢၼ်တူင်ႉၼိုင် ပေႃးဝႃႈဢဝ်ၸုမ်းၵျႃးၽႅၼ်ႉၶဝ်ႈမႃးၼႆ သိုၵ်းမၢၼ်ႈၵေႃႈ တေဢဝ်ၶေႃႈဢၢင်ႈဝႃႈ ၵႃႈၼႆႉမီးၸုမ်းၵျႃးၽႅၼ်ႉဝႃႈ ၵႃႈၼႆႉမီးၸုမ်းၶႄႇမေႃလႅၼ်ဝႃႈၼႆ။ ဢၼ်ၼႆႉၶႃႈ ၵမ်းၼႆႉ ဢၼ်တီႈသိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈဢဝ်လွင်ႈတၢင်းဢၼ်ဝႃႈ လႆႈယွၼ်းဝႃႈ ဢၶႂၢင်ႉ ၼႂ်းသၽႃးဝႃႈ တေပၼ်တၢမ်ႇတၢႆ ၵူၼ်းႁဵတ်းၵၢၼ်ၵျႃးၽႅၼ်ႉ တေဢဝ်တၢႆပႅတ်ႈၸုမ်းၶႄႇမေႃလႅၼ် ဢၼ်ဝႃႈၼၼ်ႉ။ ဢၼ်ၼႆႉ ၵဝ်ၶႃႈၶႅၼ်းၼွင်ႇတႃႉၶႃႈၼႃႇ၊ ၵဝ်ၶႃႈၶႅၼ်းၼွင်ႇတႃႉ။ ၼွင်ႇတႃႉသင်လႃႇၼႆ ၼွင်ႇတႃႉၽၢႆႇ ဢၼ်တေႃႇတၢၼ်ႈမၢၼ်ႈလႄႈ ၸုမ်းၸၢဝ်းၶိူဝ်းၶဝ် ဢမ်ႇၵျိူၵ်ႈၼၼ်ႉ ႁၢမ်ႈမီးၽႂ်လႃႇၼႆ ႁၢမ်ႈမီးၸုမ်း RCSS ဢေႃႈၶႃႈ ၸုမ်းလဵဝ်ၵူၺ်းၶႃႈၼႃႇ။ ပေႃးဝႃႈၸုမ်း RCSS ၶဝ်ဝႆႉမဝ်မၢင် ပေႃးၼႆၸိုင် ၶဝ်ၺွပ်းလႆႈ ဢၼ်ၼႆႉ ၵဝ်ၶႃႈလၢတ်ႈၼႄတီႈတႅပ်းဝႆႉၶႃႈၼႃႇ ဢမ်ႇၶႂ်ႈမၼ်းပဵၼ် လႄႈ ၾၢင်ႉသတိၶႃႈ။ ပေႃးဝႃႈၵႂႃႇၺွပ်းလႆႈၵူၼ်းသိုၵ်း RCSS ႁိုဝ် RCSS ၵႂႃႇတၢင်းၼၼ်ႉတၢင်းၼႆႉ ပဵၼ်ၵူၼ်း RCSS ႁိုဝ်ၼႆ ဢၼ်ၼႆႉၶဝ်တေၺွပ်း ပေႃးၶဝ်ၺွပ်းယဝ်ႉ ၶဝ်တေတၢင်ႇဝႃႈ ဢၼ်ၼႆႉပဵၼ်ႁူဝ်ၼႃႈၸုမ်းၵျႃးၽႅၼ်ႉ တေပၼ်တၢမ်ႇ တေၵႂႃႇၸႅတ်ႈထၢမ် တေပေႃႉထုပ်ႉၵူၼ်း ဢၼ်ၶဝ်ၺွပ်းလႆႈၼၼ်ႉသေ တေၺွပ်း တေၼႄဝႃႈပဵၼ်ၸုမ်းၵျႃးၽႅၼ်ႉၼႃႇ တေၼႄဝႃႈပဵၼ်ၸုမ်းၵျႃးၽႅၼ်ႉၼႆသေ ပၼ်တၢမ်ႇတၢႆ။ ဢၼ်ၼႆႉ လီလႆႈမႆႈၸႂ် ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ ၵေႃႉသိုၵ်းၶေႃႁၢၼ်ႁဝ်းၶႃႈတႄႉတႄႉ။ ပေႃးဝႃႈၶဝ်ဢၢၼ်းဢဝ်ၸုမ်းၵျႃးၽႅၼ်ႉၼၼ်ႉ တၢႆတႄႉတႄႉၼႆ မိူင်းႁူမ်ႈတုမ်မၼ်းဝႃႈၼႆ သိုၵ်းမၢၼ်ႈပဵၼ်ၸဝ်ႈဢႃႇၼႃႇၶႃႈလူး။ ႁဵတ်းသင်လႄႈ ၼႂ်းၼႃႈတီႈၵႃႈၼႆႈ ၵႃႈၼႆႈ ၵႃႈၼႆႈ မီးႁၢမ်ႈ ၸုမ်းၵျႃးၽႅၼ်ႉၼႆ မၢၼ်ႈႁၼ်မူတ်းၶႃႈ။ ၵူၺ်းၵႃႈ မၢၼ်ႈဢမ်ႇႁဵတ်းသင်၊ မၢၼ်ႈၵႂႃႇႁပ်ႉငိုၼ်းတီႈၵူၼ်းဢဝ်ႁူမ်ႇလူမ်ႈၼၼ်ႉသေ ၶိုၼ်းထွႆလူင်းမႃးၵူၺ်း ဝႃႈ ၵႂႃႇတၢင်ႇၶေႃႈဢၢင်ႈဝႃႈ ႁဝ်းလူင်းၵူတ်ႇထတ်း ႁဝ်းလူင်းၽဵဝ်ႈမူၺ်ႉ ႁဝ်းၵႂႃႇၼႆႉ ပေႃးၵႂႃႇပေႃႉပုင်ႇတၢင်ႇဝီႇတီႇဢူဝ်ႇ ဢမ်ႇမီးၸုမ်းၵျႃးၽႅၼ်ႉ ၶဝ်လႆႈၶၢႆႉတီႈၵႂႃႇယဝ်ႉၼႆ။ ဢၼ်ၼၼ်ႉ ၶိုၼ်းၵႂႃႇလွၵ်ႇထႅင်ႈ လူင်ပွင်ၸိုင်ႈႁိုဝ် ဢမ်ႇၼၼ် လူင်ပွင်ၸိုင်ႈၵေႃႈ ႁူႉႁၼ်ၸွမ်းယူႇလႄႈ ဢမ်ႇၸၢင်ႈႁဵတ်းႁိုဝ်။ ပေႃးဝႃႈပိူၼ်ႈၶႂ်ႈဢဝ်ၸုမ်းၼႆႉမႃးၵဝ်းၼႂ်းမိူင်းတႆးႁဝ်း ၼင်ႇႁိုဝ်တေဢမ်ႇၼိမ် တေဢမ်ႇသဝ်းလႆႈၼၼ်ႉၼႆႉ ပီႈၼွင်ႉၶဝ်ဝူၼ်ႉတူၺ်းၶႃႈၼႃႇ။ ပဵၼ်ၽႅၼ်ၵၢၼ်ၶႄႇမၢၼ်ႈဝႃႉ ၵူၺ်းၵႃႈ ၸုမ်းသိုၵ်းတႆးႁဝ်းၶႃႈ ဢၼ်လႆႈၵိၼ်ၼမ်ႉယွႆႉၼမ်ႉယွတ်ႇမၼ်းၵေႃႈ ႁဵတ်းၵႂႃႇၸွမ်းၶႃႈ ၸိူဝ်းၼႆႉၼႃႇ။ ပေႃးဝႃႈႁဵတ်းၵႂႃႇၸွမ်းယဝ်ႉၼႆ ဢၼ်ၵူၼ်းဢဝ်ပၢႆႈၼၼ်ႉ သမ်ႉပဵၼ်ၽႂ်လႃႇ၊ သမ်ႉပဵၼ်ၸုမ်းသိုၵ်းတႆးႁဝ်းၶႃႈ ဢၼ်ဝႃႈပဵၼ်ၼိူဝ်ႉလိူတ်ႈတႆးႁဝ်းၶႃႈၼၼ်ႉ ၶိုၼ်းၵူၺ်းၶႃႈ။ ၵမ်းၼႆႉ ပေႃးႁဝ်းၶႃႈဢဝ်ပၢႆႈ တီႈၼႆႈပိူၼ်ႈႁွတ်ႈ တီႈၼႆႈပိူၼ်ႈႁွတ်ႈၼႆ ႁဝ်းၶႃႈၵႂႃႇသိုင်ႇ။ ၵမ်းၼႆႉ ဢၼ်တီႈပိူၼ်ႈယၢမ်ႈႁွတ်ႈ ဢၼ်ပိူၼ်ႈတေဢမ်ႇယၢမ်ႈႁၼ် ႁဝ်းပဵၼ်ၵေႃႉၸီႉၼႄသဵၼ်ႈတၢင်းလႄႈ ဢၼ်ပိူၼ်ႈတေႁဵတ်းသိုၵ်းယဵၼ် ဢၼ်ဝႃႈၼၼ်ႉ ၵူၼ်းမိူင်းတႆးႁဝ်းၶႃႈ ပႆႇႁူႉလေႃႇတီႈၼႆႈ။ ဢမ်ႇႁူႉတႄႉ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈဝႃႈ ၶၢဝ်ႇၸၢႆးဝၼ်းလႅတ်းႁေ ဢွၵ်ႇမႃးလၢတ်ႈ၊ ၶၢဝ်ႇၸၢႆးဝၼ်း ယွမ်းပဵၼ်ၵူၼ်းငိူဝ်ႈၵေႃႉၼိုင်ႈႁေ ဢွၵ်ႇမႃးလၢတ်ႈၵူၺ်းၶႃႈၼႃႇ။ ၶၢဝ်ႇၸၢႆးဝၼ်း ယွမ်းပဵၼ်ၵူၼ်းငိူဝ်ႈၵေႃႉၼိုင်ႈႁေ ဢွၵ်ႇမႃးလၢတ်ႈၵူၺ်းၶႃႈ။ ၵွပ်ႈပိူဝ်ႈသင်လႄႈ ၶၢဝ်ႇၸၢႆးဝၼ်း ပဵၼ်ၵူၼ်းငိူဝ်ႈႁေ ဢွၵ်ႇမႃးလၢတ်ႈၶႃႈလႃႇ ပေႃးၼႆ တွင်းသူၸဝ်ႈႁူႉၶႃႈ။ ဢၼ်ၵူၼ်းဢွၵ်ႇမႃးလၢတ်ႈၶၢဝ်ႇၼႆႉ ဢမ်ႇၸႂ်ႈဝႃႈ ၶဝ်လႆႈငိုၼ်းလိူၼ်ၼေႃႈ၊ ၶဝ်လႆႈၵိၼ်ငိုၼ်းလိူၼ်ၼေႃႈ၊ ၶဝ်မီးလႃးၶႃးငိုၼ်းလိူၼ်ၼေႃႈၼႆ ဢမ်ႇၸႂ်ႈၶႃႈ။ ငိုၼ်းတိူမ်းၼႅတ်ႉတိူမ်းၽူင်း တူဝ်ၸဝ်ႈၵဝ်ႇဝႆႉ။ ဢၼ်တီႈဢွၵ်ႇမႃးလၢတ်ႈၼႆႉ ႁဝ်းတူၵ်းလုၼ်း ႁဝ်းတူၵ်းလိုၼ်းပိူၼ်ႈမႃးၼမ်ၼႃႇလႄႈ ၼိူဝ်ၶၢဝ်ႇ ၼိူဝ်ဢွၼ်ႇလႅင်းဢွၼ်ႇလၢႆးၸိူဝ်းၼႆႉ ၵူၼ်းဢၼ်လၢတ်ႈလွင်ႈၶၢဝ်ႇလွင်ႈငၢဝ်း လွင်ႈၽၢႆႇၵၢၼ်ဝၢၼ်ႈၵၢၼ်မိူင်းၶႃႈ တႆးႁဝ်းၶႃႈ တိုၵ်ႉမီးဢေႇၼႃႇၶႃႈၼႃႇ၊ တိုၵ်ႉမီးဢေႇၼႃႇ။ ၵူၼ်းဢၼ်ႁၵ်ႉၽၢႆႇပဵၼ်ၵၢင်ၼၼ်ႉၵေႃႈ တိုၵ်ႉမီးဢေႇၼႃႇၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးၶႃႈလၢတ်ႈၵႂႃႇလၢတ်ႈမႃးသမ်ႉဝႃႈ ႁဝ်းၶႃႈၼႆႉ ပဵၼ်ၵူၼ်းသႄႉတပ်ႉသိုၵ်းဢိူဝ်ႈ ပဵၼ်ၵူၼ်းယႃႉတပ်ႉသိုၵ်းဢိူဝ်ႈၼႆ။ သူၸဝ်ႈဝူၼ်ႉတူၺ်းၶႃႈလႄႈ ၸုမ်းၶႄႇၵျႃးၽႅၼ်ႉ ဢၼ်တီႈၶဝ်ဢမ်ႇယၢမ်ႈႁွတ်ႈ ဢၼ်တီႈၶဝ်ဢမ်ႇယၢမ်ႈၵႂႃႇ သမ်ႉပဵၼ်တႆးႁဝ်းၶႃႈ ဢွၼ်ၵႂႃႇႁေ ၵႂႃႇပၵ်း ၵႂႃႇသဝ်း ၵႂႃႇဢဝ် ႁဵတ်းပဵၼ်တီႈၶဝ် ႁဵတ်းမိူၵ်ႈႁဵတ်းလိူင်ႇ ပဵၼ်ၵူၼ်းဢၼ်မေႃလႅၼ်လွၵ်ႇဢဝ် ႁႂ်ႈပိူၼ်ႈလိူတ်ႇမႆႈၼၼ်ႉၼႆႉ သမ်ႉပဵၼ်သိုၵ်းတႆးႁဝ်းၶႃႈ မၢင်ၸုမ်းထႅင်ႈဢိတ်း။ ဢၼ်ၼႆႉ ႁဝ်းၶႃႈပႆႇလီပွင်ႇၸႂ်ၶႃႈႁႃႉ လွင်ႈဢၼ်ႁဝ်းၸၼ်ဢဝ်သိုၵ်းယဵၼ်ၶဝ်ႈမႃးၼႂ်းမိူင်းတႆးႁဝ်းၶႃႈၼၼ်ႉ ၸွင်ႇႁူႉၶႃႈၼႄႇ။ ဢၼ်ႁဝ်းၶႃႈၸၼ်ဢဝ်သိုၵ်းယဵၼ်ၶဝ်ႈမႃးပၵ်းယူႇတီႈၼႂ်းၼႃႈတီႈ ဢၼ်ပိူၼ်ႈယၢမ်ႈႁွတ်ႈ ဢၼ်ပိူၼ်ႈတေဢမ်ႇယၢမ်ႈႁၼ်ၸိူဝ်းၼၼ်ႉ ပေႃးပဵၼ်သိုၵ်းယဵၼ်ၼႆႉ ဢေႃႈ တီႈၼႆႈ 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 ပိူၼ်ႈဝၢင်းၽႅၼ်ဝႆႉမူတ်းယဝ်ႉ။ ပိူၼ်ႈၵႂႃႇၼၼ်ႉ ၸင်ႇဝႃႈ ပိူၼ်ႈတေဢမ်ႇၸူတ်းဢဝ်ၽႅၼ်တီႈႁိုဝ် ပိူၼ်ႈတေဢမ်ႇမၢႆဢဝ်ၽႅၼ်တီႈ လုၵ်ႉတီႈၼႆႈၵႂႃႇတီႈၼႆႈ လုၵ်ႉတီႈၼႆႈမႃးတီႈၼႆႈ ပေႃးပိူၼ်ႈမႃးပႂ်ႉၵႃႈၼႆႈ ႁဝ်းတေၵႂႃႇတၢင်းၼႆႉၼႆ သူဝူၼ်ႉဝႃႈပိူၼ်ႈငိူဝ်ႈၸိူင်ႉၼၼ်ၶႃႈ။ ဢၼ်ၼႆႉ ပေႃးပဵၼ်ၵူၼ်းလူင်လႄႈ ၸုမ်းယိပ်းၵွင်ႈၵၢင်ႇတႆးႁဝ်းၶႃႈ လီလႆႈဝူၼ်ႉၽွင်ႈၶႃႈဢေႃႈ။ ဢၼ်ႁဝ်းၶႃႈဢွၼ်ပိူၼ်ႈတၢဝ်ယူႇၼႂ်းမိူင်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ မၼ်းဢမ်ႇၸႂ်ႈပိူၼ်ႈလႅတ်းၶႃႈ ႁဝ်းငိူဝ်ႈၶႃႈဢေႃႈ။ ပေႃးဝႃႈႁဝ်းငိူဝ်ႈၼႆ တႆးႁဝ်းၶႃႈ ၵမ်ႈပႃႈၼမ်သမ်ႉ တေၽိတ်းၸႂ် မေႃပွင်ႇၸႂ်လွင်ႈၼႆႉၶႃႈ မေႃပွင်ႇၸႂ်ၶႃႈၼႃႇ။ ပေႃးဝႃႈတႆးႁဝ်းၶႃႈငိူဝ်ႈၼႆ သမ်ႉၽိတ်းၸႂ်ၶႃႈ။ ဢၼ်ပိူၼ်ႈယၢမ်ႈႁွတ်ႈ ဢၼ်ပိူၼ်ႈယၢမ်ႈထိုင် ဢၼ်ပိူၼ်ႈယၢမ်ႈၵႂႃႇ ဢၼ်တီႈတႆးႁဝ်းၶႃႈ တေပၢႆႈသင်ဝႃႈ မီးလွင်ႈတၢင်းသေလွင်ႈလွင်ႈ ႁႂ်ႈတႆးႁဝ်းၶႃႈ ထူပ်းတၢင်းလွၵ်ႇ ယၢပ်ႇၽိုတ်ႇ လွင်ႈၽေးပၢင်တိုၵ်းႁိုဝ် လွင်ႈၽေးသိုၵ်းသိူဝ် တေပၢႆႈၵႂႃႇတီႈပိူၼ်ႈ ယၢမ်ႈႁွတ်ႈယၢမ်ႈထိုင်ၼႃႇ။ ႁဝ်းပေႃးဢွၼ်ပိူၼ်ႈ ၸုမ်းဢၼ်မေႃ ၸုမ်းဢၼ်ၽူႈမၵ်းမႆႈ ဢၼ်တေၶႂၢၵ်ႈဢဝ်ၼႃႈတီႈ တီႈတေသိမ်းဢဝ်မိူင်းတႆးႁဝ်းၶႃႈ တီႈတေႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ ဝွတ်ႈႁၢႆၼၼ်ႉၼႆႉ ႁဝ်းပေႃးပႃးၶဝ်ၵႂႃႇတူၺ်းမူတ်းယဝ်ႉၶႃႈ။ ၵူၼ်းမိူင်းတႆးႁဝ်းၶႃႈ ၵမ်ႈၽွင်ႈသမ်ႉ ပႆႇႁၼ်ထႅင်ႈၵႂႃႇၼေႃႈ။ ဢၼ်ၸုမ်းၵျႃးၽႅၼ်ႉ ၸုမ်းၶႄႇမေႃလႅၼ် ၸိူဝ်းၼႆႉၵႂႃႇယူႇၼႆႉ သိုၵ်းတႆးႁဝ်းၶႃႈ ဢၼ်ပဵၼ်သိုၵ်းထိူၼ်ႇႁဝ်းၶႃႈၼၼ်ႉ သမ်ႉဢွၼ်ၵႂႃႇယူႇဢွၼ်တၢင်းႁဝ်းၶႃႈၼႃႇ။ ၸႂ်ႈႁႃႉ ဢမ်ႇၸႂ်ႈၼႆ သူၸဝ်ႈဝူၼ်ႉတူၺ်းၶႃႈလႄႈ ၼႂ်းဝၼ်းမိူဝ်ႈၼႆႉ။ ပဵၼ်ၸိူင်ႉႁိုဝ် ပေႃးၵဝ်ၶႃႈလၢတ်ႈဢွၵ်ႇမႃးၸိူင်ႉၼႆသမ်ႉ ၵူၼ်းၽိတ်းၸႂ်ၼမ်ၼႃႇၶႃႈ။ ၵမ်ႈပႃႈၵႂႃႇသႄႉၸုမ်းၼၼ်ႉဢိူဝ်ႈ ၵမ်ႈၵႂႃႇသႄႉၸုမ်းၼႆႉဢိူဝ်ႈဝႃႈ တႃဢမ်ႇမီးဝႅဝ်း တႃဢမ်ႇမီးမွၼ်း တူၺ်းဢဝ်ႁူဝ်မႄႈတိၼ်တူဝ်ၸဝ်ႈၵဝ်ႇဝႆႉ။ ဢၼ်တူဝ်ၸဝ်ႈၵဝ်ႇလႆႈၵိၼ်ႁေ ႁဵတ်းတႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၼၼ်ႉတႄႉ ၸႂ်ႈဢေႃႈ လီဢေႃႈ။ ၵူၺ်းၵႃႈ တူၺ်းထႅင်ႈတႃႇၵူၼ်းတင်းၼမ်ၽွင်ႈၶႃႈလႄႈ။ ၵူၼ်းမိူင်းတႆးႁဝ်း ပၢႆႈၵႂႃႇတၢင်ႇဝၢၼ်ႈတၢင်ႇမိူင်းၵေႃႈ လႆႈထူပ်းတၢင်းတုၵ်ႉၶယၢပ်ႇၽိုတ်ႇ၊ ယူႇၼႂ်းမိူင်းတႆးၵေႃႈ ထူပ်းတၢင်းတုၵ်ႉၶယၢပ်ႇၽိုတ်ႇ။ ႁမ်ႉဝႃႈ ဢဝ်ၸႂ်ႉၸိုဝ်ႈသဵင်တႆး ၵဵပ်းသိုၵ်းဝႃႈ၊ ၸႂ်ႉၸိုဝ်ႈသဵင်တပ်ႉသိုၵ်းတႆး ယွၼ်းၵိၼ်ၶဝ်ႈၵူၼ်းမိူင်းဝႃႈ ၸႃႉၵႂႃႇၸိူဝ်းၼႆႉ။ ဢမ်ႇၸႂ်ႈၵူၼ်းမိူင်း ၽွမ်ႉႁူမ်ႈတႃႇတေပၼ်ႁႅင်းသူလူး။ ဢမ်ႇၸႂ်ႈၵူၼ်းမိူင်း ၽွမ်ႉတႃႇတေပၼ်ႁႅင်းသူလူး။ သူၵူၺ်းၼႃႇ ဢၼ်ဢမ်ႇၽွမ်ႉတႃႇတေႁႄႉၵင်ႈပၼ်ၵူၼ်းမိူင်းလႄႈ ၵမ်ႉထႅမ်ၸွႆႈထိုင်ၵူၼ်းမိူင်းၼၼ်ႉၼႃႇ။ ၼႂ်းဝၼ်းမိူဝ်ႈလဵဝ်ၼႆႉ ဢၼ်တီႈၶဝ်ၶႂ်ႈယႃႉၸိုဝ်ႈသဵင်သိုၵ်းၶူဝ်းလၢႆးၼႃႇၼႆႉ တေမီးၸုမ်းၵျႃးၽႅၼ်ႉၸုမ်းလဵဝ်ဝႆႉၶႃႈ။ ပေႃးဝႃႈၵူၼ်းလူင်ၼႂ်းမုၵ်ႉၸုမ်း RCSS ၸဝ်ႈၼႃႈတီႈ ၸဝ်ႈၸႄႈဝဵင်းၽၢႆႇ RCSS ၶဝ်ယုမ်ႇယမ်ဝႃႈ ၶဝ်တေမႃးလူင်းတိုၼ်းလၢင်းဢၼ်ၼၼ်ႉဢၼ်ၼႆႉ ပၼ်ၼႂ်းၼႃႈတီႈပိုၼ်ႉတီႈႁဝ်းၼႆႉ ဢၼ်ၼႆႉၵွႆၵမ်းလဵဝ်ၶႃႈ။ ပေႃးသူၸဝ်ႈဢမ်ႇယုမ်ႇၵေႃႈ ပႂ်ႉတူၺ်း။ ၶဝ်ၶႂ်ႈၽၢၵ်ႇထိုင်ၸုမ်း RCSS ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၽၢၵ်ႇႁူဝ်ၸႂ်ဝႆႉပၼ်၊ ဢၼ်ၸုမ်း RCSS ပဵၼ်ႁူဝ်ၸႂ်ၵူၼ်းမိူင်းတႆး တင်းမူတ်းတင်းသဵင်ႈ ဢမ်ႇဝႃႈမိူင်းတႆးပွတ်းႁွင်ႇ တေႃႇထိုင်ပွတ်းၸၢၼ်း။ ၼႂ်းဝၼ်းမိူဝ်ႈၼႆႉ ပေႃႈမႄႈပီႈၼွင်ႉၵူႈၸၢဝ်းၶိူဝ်း ပိူၼ်ႈတိူၼ်းမုင်ႈမွင်းပႂ်ႉတူၺ်းၸုမ်း RCSS ၸုမ်းလဵဝ်ၵူၺ်းၶႃႈ မိူဝ်ႈလဵဝ်ၼႆႉ။ ဢမ်ႇမီးၸုမ်းလႂ် တႃႇတေႁဵတ်းပၼ်ၵၢၼ်တႃႇၸိူဝ်ႉၸၢတ်ႈ။ လိူဝ်သေၼၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၵူႈၸၢဝ်းၶိူဝ်းၼၼ်ႉ ၶဝ်ဢမ်ႇႁတ်းလၢတ်ႈဢွၵ်ႇမႃးဝႆႉၶႃႈဝႃႈ ႁဝ်းမုင်ႈမွင်းပႂ်ႉပၼ်ႁႅင်းၸုမ်းၼၼ်ႉၸုမ်းၼႆႉၼႆ ၶဝ်ဢမ်ႇႁတ်းလၢတ်ႈၵူၺ်း။ မိူၼ်ၸိူင်ႉၼင်ႇၸုမ်းၸၢဝ်းၶိူဝ်း မိူၼ်ၸိူင်ႉၼင်ႇဝႃႉ ၶဝ်ႁဵတ်းပၢႆးမၢၵ်ႈမီးၶဝ်ၶႃႈ။ ၵူၺ်းၵႃႈ ၽၵ်းၵႃႇၵူၼ်းမိူင်း ပေႃႈမႄႈပီႈၼွင်ႉၵူၼ်းမိူင်းဝႃႉႁဝ်းၶဝ် တုၵ်ႉၶတၢၼ်ႇႁိုဝ် ၵိၼ်းၸႂ်တၢၼ်ႇႁိုဝ်ၼႆ ပီႈၼွင်ႉၶဝ် ၸွင်ႇယၢမ်ႈၵႂႃႇလဵပ်ႈႁဵၼ်းတူၺ်းၶႃႈၼႆ။ ဢၼ်ပဵၼ်ၸုမ်းလုၵ်ႈလၢင်းၼၢင်းမေးၸုမ်းသိုၵ်းဝႃႉ ၸိူဝ်းၼႆႉ ပဵၼ်ၵူၼ်းသထေးလၢႆလၢႆ။ ၵူၺ်းၵႃႈ ဢၼ်ပဵၼ်ပေႃႈမႄႈသိုၵ်းႁၢၼ်ဝႃႉဢွၼ်ႇၸိူဝ်းၼၼ်ႉ ပဵၼ်ၵူၼ်းၽၢၼ်ၸၼ်ႉတႅမ်ႇဢွၼ်ႇၵူၺ်းၶႃႈ။ ဢၼ်ၼႆႉ သူၸဝ်ႈလႆႈၶႂ်ႈလဵပ်ႈႁဵၼ်းတူၺ်းၶႃႈ။ ပေႃးၶႃႈမႃးတူၺ်း ၼႂ်းၼႃႈတီႈၶဝ်ဢုပ်ႉပိူင်ႇၼၼ်ႉ ၶိုၼ်ႈယႂ်ႇၶဝ် ၶိုၼ်ႈယႂ်ႇဢၼ်ပဵၼ်ၸိူဝ်ႉၶိူဝ်းၶဝ်ၼၼ်ႉၵူၺ်းၶႃႈၼႃႇ။ ၵူၺ်းၵႃႈ ပေႃးလုၵ်ႈလၢၼ်ၶဝ်ၵိူတ်ႇဢွၵ်ႇမႃး ပေႃးပဵၼ်ၵူၼ်းၸၢႆးၼႆႉ ၵႂႃႇသွၼ်လိၵ်ႈၼိုင်ႈၶိုင်ႈဝၼ်း ၵႂႃႇသွၼ်ၵၢၼ်သိုၵ်းၼိုင်ႈၶိုင်ႈဝၼ်း။ တႆးႁဝ်းၶႃႈသမ်ႉ ပေႃးမီးငိုၼ်းမႃးသမ်ႉ လူဝ်ႇလႆႈႁဵတ်းပွႆးသၢင်ႇလွင်း လူဝ်ႇလႆႈဢဝ်လုၵ်ႈလၢၼ်ၵႂႃႇႁဵတ်းသၢင်ႇလွင်း ၵႂႃႇဢမ်ႇတူဝ်ႈဢမ်ႇတၼ်း သဵင်ႈငိုၼ်းဢမ်ႇၵိုင်ႇဢမ်ႇငၢမ်ႇ။ ဢၼ်ၼႆႉ တႆးႁဝ်းၵျႃႉၼႃႇ ၵတ်ႉၶႅၼ်ႇၼႃႇၶႃႈ လွင်ႈတၢင်းၸိူဝ်းၼႆႉ။ သူတူၺ်းၶႃႈလႃႈ။ ဢၼ်တီႈသိုၵ်းဝႃႉ ဢဝ်မေးတႆးႁဝ်းၶႃႈလႄႈသင် ပွတ်းတၢင်းယၢၼ်ၼႆႉ သူၸဝ်ႈၵႂႃႇတူၺ်းၶႃႈ။ မၼ်းၵႂႃႇၸွမ်းၶိူဝ်းမၼ်းၶဝ်။ ၵူၼ်းၸႃႉဢၼ်ယၢမ်ႈဢဝ်ၽူဝ်ဝႃႉၸိူဝ်းၼၼ်ႉ လုၵ်ႈလၢၼ်ၶဝ်ၸဝ်ႈ ဢၼ်ယႂ်ႇမႃးၵႃႈသုင်မႃးၸိူဝ်းၼၼ်ႉၵေႃႈ တေၵႂႃႇလႆႈၽူဝ်ဝႃႉ။ ၵူၼ်းၸၢႆးဢၼ်တေလႆႈၵႂႃႇလႆႈမေးဝႃႉၼၼ်ႉ ၵမ်ႈဢေႇဝႆႉၶႃႈ ပီႈၼွင်ႉတႆး။ ဢၼ်ပဵၼ်ၼၢင်းယိင်းၵႂႃႇဢဝ်ၽူဝ်ဝႃႉၼၼ်ႉ ၵမ်ႈၼမ်။ ၵွပ်ႈသင် ဝႃႉဢသၢၵ်ႈ 40-50 မႃးဢဝ်သၢဝ်ဢွၼ်ႇ 17-18 20 ပိူၼ်ႈဢဝ်ငိုၼ်းတၢင်ႇၽိူၼ်မႃးႁေ ၵူၼ်းၵမ်ႈပႃႈၼမ် ၽႂ်လႃႇ တေဢမ်ႇၶႂ်ႈလႆႈငိုၼ်းၼၼ်ႉဝႃႈၼၼ် ၸႂ်ႈၶႃႈဢေႃႈ။ ၵူၺ်းၵႃႈ ၸွင်ႇႁူႉၶႃႈၼႆႉ ႁဝ်းၶၢႆၵိၼ် ၸိူဝ်ႉၸၢတ်ႈႁဝ်းၶႃႈ၊ ႁဝ်းၶၢႆၵိၼ် ၵေႃႉဢၼ်တေမႃးသိုပ်ႇသၢႆၽၼ်းႁဝ်းၶႃႈ ၸိူဝ်ႉၶိူဝ်းႁဝ်းၶႃႈ။ မိူၼ်ၸိူင်ႉၼင်ႇ ယင်းၼၢင်းယိင်းၼႆႉၼႆႉ မၼ်းပဵၼ်ၵေႃႉသိုပ်ႇသၢႆ ၸိူဝ်ႉၶိူဝ်းႁဝ်းၶႃႈဢေႃႈ။ ၸွင်ႇႁူႉၶႃႈၼႆႉ။ ၵမ်ႈၽွင်ႈဝႃႈ မႄႈယိင်းၼႆႉ မၼ်းမီးၵႃႈၶၼ်ဢေႃႈ။ ၵူၼ်းယိင်းၼႆႉ မီးၵႃႈၶၼ်ၼမ်သေတႄႉတႄႉၶႃႈ။ ၵူၼ်းၸၢႆးႁႂ်ႈၵိူတ်ႇလုၵ်ႈလႆႈ ဢမ်ႇမီးၶႃႈလူး၊ ပဵၼ်ၼၢင်းယိင်းၶႃႈဢေႃႈ ၵိူတ်ႇလုၵ်ႈလႆႈ။ ပိူၼ်ႈမႃးလႆႈၼၢင်းယိင်းႁဝ်းၶႃႈ ၵႂႃႇၵေႃႉၼိုင်ႈ ၵႂႃႇၽႄပၼ်ၸိူဝ်ႉၶိူဝ်းပိူၼ်ႈယဝ်ႉ သၢမ်ၵေႃႉၼႃႇ။ ႁဵတ်းသင်လႄႈ တႆးႁဝ်းၶႃႈ ဢမ်ႇၽႄၼမ်ၶိုၼ်ႈမႃး မိူၼ်ပိူၼ်ႈၶႃႈလႃႇၼႆႉ၊ တေႁိုဝ်ၽႄၼမ်လႆႈမႃးၶႃႈလႃႇ။ ပေႃးႁဝ်းၶႃႈ မီးလုၵ်ႈဢွၵ်ႇမႃးၼိုင်ႈၵေႃႉ ႁဝ်းပေႃးလူဝ်ႇလႆႈၵႂႃႇလူင်းသလၢင်း တီႈၸုမ်းသိုၵ်း ဢၼ်ဝႃႈပဵၼ်ၸိူဝ်ႉၸၢတ်ႈတႆးယူႇၼေႃႈ။ ပေႃးမီးလုၵ်ႈသွင်ၵေႃႉ တေလႆႈဢဝ်ၵႂႃႇႁဵတ်းသိုၵ်းၼိုင်ႈၵေႃႉ ဢမ်ႇဝႃႈယိင်းဢမ်ႇဝႃႈၸၢႆး။ ဢၼ်ၼႆႉ မၼ်းတေႁဵတ်းမီးၶိုၼ်ႈယႂ်ႇလႆႈလႃႇ။ ဢၼ်ၵူၼ်းၸၢဝ်းၶိူဝ်းပိူၼ်ႈ ဢၼ်ဝႃႉမႃးဢဝ်ၵႂႃႇယူႇ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ၊ ပိူၼ်ႈလႆႈၼၢင်းယိင်းတႆးႁဝ်းၶႃႈၵႂႃႇသွင်ၵေႃႉ ပေႃးၼႆလႃႇ၊ ပိူၼ်ႈသုမ်းငိုၼ်းၵႂႃႇ ငိုၼ်းၶႄႇ 5,000-6,000 ဢမ်ႇၼၼ် 10,000 ယႂၼ်ႇ ၸိူဝ်းၼႆႉၼႃႇ၊ ပိူၼ်ႈသိုဝ်ႉၵႂႃႇလႆႈသွင်ၵေႃႉ သွင်ၵေႃႉၵေႃႈ 20,000 ယႂၼ်ႇ ႁဝ်းဝႃႈၼႆၵွၼ်ႇ။ ပိူၼ်ႈလႆႈၼမ်ႉမျၢတ်ႈမၼ်းမႃးၵႃႈႁိုဝ်ၶႃႈ။ ပေႃးၵႂႃႇမီးလုၵ်ႈပိူၼ်ႈ ပိူၼ်ႈသၢမ်ၵေႃႉၼႆႉ ၼိုင်ႈၵေႃႉၼၼ်ႉ တူၵ်းၵႃႈႁိုဝ်ၵူၺ်းၶႃႈ။ ဢၼ်ၼၼ်ႉ ၼမ်ႉမျၢတ်ႈမၼ်း ပိူၼ်ႈဝူၼ်ႉလီယဝ်ႉၶႃႈၼႃႇ။ ပိူၼ်ႈမႃးဢဝ်ၼၢင်းယိင်းတႆးႁဝ်းၶႃႈၵႂႃႇ တႃႇတေဢဝ်ၶိုၼ်း ဢလၢင်းမၼ်း ဢၼ်ပိူၼ်ႈၵႂႃႇသိုဝ်ႉဢဝ်ၶဝ်မႃး ႁဵတ်းလုၵ်ႈႁဵတ်းမေးၼၼ်ႉ ၸွင်ႇပွင်ႇၸႂ်ၶႃႈႁိုဝ်။ ၵူၼ်းမိူင်းတႆးႁဝ်းၶႃႈ ဢမ်ႇၶိုၼ်ႈယႂ်ႇႁိူဝ်ႈႁိူင်းလႆႈဝႃႈ၊ ၵူၼ်းၼၢင်းယိင်းတႆးႁဝ်းၶႃႈ ၵႂႃႇသိုပ်ႇပၼ်ၸိူဝ်ႉၶိူဝ်းပိူၼ်ႈဝႃႈ၊ ၸႃႉၵႂႃႇၸိူဝ်းၼႆႉ သူဝူၼ်ႉတူၺ်းၶႃႈၼႃႇ။ ဢၼ်ၵဝ်ၶႃႈလၢတ်ႈၼႆႉ ၸႂ်ႈႁႃႉ ဢမ်ႇၸႂ်ႈၼႆ သူၶိုၼ်းၵႂႃႇဝူၼ်ႉတူၺ်းၶႃႈ။ ၵႂႃႇဢဝ်ၽူဝ်မၢၼ်ႈၵေႃႈ ၵႂႃႇမီးလုၵ်ႈပၼ်မၢၼ်ႈၵေႃႈ ၵႂႃႇပဵၼ်ၸိူဝ်ႉၶိူဝ်းမၢၼ်ႈပႅတ်ႈယဝ်ႉ။ ၼၢင်းယိင်းတႆးႁဝ်းၶႃႈ ပေႃးပိူၼ်ႈပႅတ်ႈၵေႃႈ ၶိုၼ်းမႃးႁႃၶိုၼ်းမိူင်းတႆးႁဝ်းၶႃႈ။ မၼ်းလႆႈသင်မႃးၶႃႈ။ မၼ်းလႆႈတင်းၼင်ၵႄႇ ၼင်ႁဵဝ်ႇ ၼင်ယၢၼ်း ၵၢၼ်မႃးႁႃမိူင်းတႆးၶိုၼ်း။ သင်ဝႃႈပိူၼ်ႈႁၵ်ႉမၼ်းတေႃႇၸူဝ်ႈဢသၢၵ်ႈၵေႃႈ လီယူႇ။ ၵူၺ်းၵႃႈ ဢၼ်မၼ်းၵႂႃႇၽႄပၼ်ၸိူဝ်ႉၶိူဝ်းပိူၼ်ႈၼၼ်ႉၶႃႈလူး။ မၼ်းၵႂႃႇဢဝ်ၽူဝ်မၢၼ်ႈၼိုင်ႈၵေႃႉ မၼ်းမီးလုၵ်ႈပၼ်မၢၼ်ႈသၢမ်ၵေႃႉ ဢၼ်ၼၼ်ႉပဵၼ်ႁူဝ်ၵူၼ်းၼပ်ႉမၢၼ်ႈၵႂႃႇယဝ်ႉၶႃႈ။ တႆးႁဝ်းၶႃႈလူး ႁဝ်းသုမ်းၵႂႃႇသၢမ်ၵေႃႉ ၼမ်ႉမျၢတ်ႈဢၼ်ႁဝ်းလႆႈမႃး မီးသင် ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်လုၵ်ႉၽိုၼ်ႉ ၵၢၼ်ၸိူဝ်ႉၸၢတ်ႈ ၵၢၼ်လၢတ်ႈ ၵၢၼ်ႁဵတ်းၸိူဝ်းၼႆႉ မၼ်းပဵၼ်ၵၢၼ်ၸွႆႈၵၼ် ပူၵ်းပွင်ၽဝတႆးႁဝ်းၶဝ်။ သူတူၺ်းၶႃႈလႃႈ လုၵ်ႈဢွၼ်ႇၼၢင်းယိင်းတႆးႁဝ်းၶႃႈ မိူဝ်ႈလဵဝ် ဢၼ်ယူႇၸွမ်းၼႂ်းဝဵင်းၼၼ်ႉ ဢမ်ႇၶႂ်ႈလၢတ်ႈတေႃႇမၢဝ်ႇတႆးႁဝ်းၶႃႈယဝ်ႉ မိူဝ်ႈလဵဝ်ၼႆႉ။ ႁေမႃးလၢတ်ႈၵႂၢမ်းမၢၼ်ႈပီႈဢၼ်ႁေ ၼႃႈဝီလၢတ်ႈၵႂၢမ်းတႆးဢမ်ႇၸႂ်ႈႁေ ၸႃႉၵႂႃႇၸိူဝ်းၼႆႉ ပေႃးၵႂႃႇႁၼ်မၢဝ်ႇမၢၼ်ႈဢူမ်ပူႇႁေ ယုမ်ႉပူၺ်ႉပူၺ်ႉ ယုမ်ႉၶဵဝ်ႈပေႃးဢမ်ႇႁုပ်ႈ ၸႃႉၵႂႃႇၸိူဝ်းၼႆႉ ပိူၼ်ႈမႃးၸုင်ၸၼ်ဢဝ် ၸႂ်ၼၢင်းယိင်းတႆးႁဝ်း တႃႇတေၽိူမ်ႉထႅမ် ႁူဝ်ၵူၼ်းပိူၼ်ႈၼၼ်ႉ ၸွင်ႇပွင်ႇၸႂ်ၶႃႈ။ ၸွင်ႇပွင်ႇၸႂ်ၶႃႈ။ ပေႃးႁဝ်းၶႃႈမႃးလၢတ်ႈၵႂႃႇၸိူင်ႉၼၼ်ၼႆ သမ်ႉတေဝႃႈ ၵူၼ်းၼႂ်းမိူင်းတႆးႁဝ်းၶႃႈၼႆႉ ပဵၼ်ၸိူင်ႉၼၼ်ဢေႈ ၵႂႃႇၸိူင်ႉၼႆဢေႈၼႆ မၼ်းဢမ်ႇၸႂ်ႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵၢၼ်တႆးႁဝ်းၶႃႈ ၵၢၼ်ၸိူဝ်ႉၸၢတ်ႈႁဝ်းၶႃႈ လူဝ်ႇလႆႈႁဵတ်းၵၼ်ၵူႈၵေႃႉၶႃႈၼႃႇ။ ဢၼ်ၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉ တေႃႇတႆႇၶႆႈၼႄပီႈၼွင်ႉၶဝ်ၵႃႈၼႆႉၵွၼ်ႇ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ၊ မႂ်ႇသုင်ၶႃႈ။